ဢေႃႈ လုၵ်ႈၶဵဝ်ၵိၼ်တႄႉၼႃႇ သူၼႆႉ။ ဢိူဝ်ႈ ႁၼ်ၼႆၼႃႇ။ ဢေႃႈ ဢူၺ်း မၼ်းမီးၼႆႉၼႃႇ မိူၼ်ၼၼ်လၢႆၼႆႉ။ ဢေႃႈ ၼေႃႈ ဢၢမ်းတဵဝ်းၼေႃႈ သူၼ်လွႆႁႃႉ ၼၼ်ႉၼႃႇႁႃႉၼႆႉ။ သူၼ်ၽင်တူႈ။ ဢႃးလူဝ်း ၸဝ်ႈၵမ်တွၼ်ႈတွၼ်ႈၺႃး သူၼ်ၽင်တူႈၵႂႃႇၼႆႉၼႃႇ။ တၢႆလႃႈၼႆႉ။ ဢႃး ၼူယဝ်ႉ။ ၸႃႉၼူ။ ၼူၵ်ႉၶဵဝ်လၢႆမႃးၵိၼ်ၼႆႉ။ ၼူၵ်ႉၶဵဝ်ၶႃႈ။ ဢႃႇ ၸႃႉ ၶႃႈမႃး။ ဢႃး မၼ်းတွၼ်ႈႁၼ်တႄႉၼႃႇ။ ဢႃႇ ၸၢႆးဝုၼ်းမႃးၽူႇလၢႆထုၵ်ႇဢႃႈၼႃႇ။ ဢႃႇ ၸၢႆးဝုၼ်းမႃးၽူႇလၢႆထုၵ်ႇ။ ႁႃး ဢမ်ႇၸႂ်ႈ သၢမ်ထုၵ်ႇဢွၼ်ႇႁႃႉ သၢမ်ထုၵ်ႇလူင်။ သၢမ်ထုၵ်ႇဢွၼ်ႇၼႆႉၶႃႈ။ ဢေႃႈ လုမ်းတွၼ်ႈႁၼ်ၼႆႉ မႂ်းလီလႆႈၶၢႆၸိူင်ႉၼႆ။ ဢၼ်ၼႆႉ ယဝ်ႉၵႂႃႇၸူဝ်ႈ ဢၼ်ၼႆႉ 85,000 ၶႃႈယဝ်ႉၼႆႉ။ 85,000။ ၶၢႆ 85,000 ၼႆၼေႃႈ။ ဢိူဝ်ႈ ဢႃႈ ယႃႇပေပႃးၶႃႈၼႆႉ။ ဢူဝ်း ပေႃးမိူၼ်ၼႆတီႈ ဢူဝ်း သူၶႂ်ႈဝႃႈ ပေႃးမိူၼ်ၼႆတႄႉ မၼ်းတိုၼ်းလႆႈၶၢႆတႄႉၼႃႇ တိူဝ်ႉၵူႈႁူင်းၼႃႇ။ ဢူဝ်း မၼ်းတွၼ်ႈတွၼ်ႈၺႃး။ ၵူၼ်းလူင်ၶဝ်ၵေႃႈ မႃးတူၺ်းပၼ် လိုမ်းၼႃႈပၼ်ႁဝ်းၼေႃႈ။ ပဵဝ်ၵူၼ်းလူင်ၵေႃႈလႆႈ သီႇႁဝ်းပဵၼ်ၵူၼ်းလူင်ဢႃႈ ပဵဝ်ၵူၼ်းလူင်ႁဵတ်းၼႃး ပဵဝ်ၵူၼ်းလူင်ၵေႃႈလႆႈ မႃးတူၺ်း ၽႂ်မႃးတူၺ်းၶဝ်ၵႂႃႇတီႈၼႆႈ။ ၼၼ်ႉၸိူင်ႉၼႆ ပႄႇၵႂႃႇထၢမ်တႄႉၼႃႇ လႆႈလွတ်ႈဢွၵ်ႇမႃး။ ဢူၺ်း ၵူႈယင်းဢၢမ်းသႄႈ။ သူႁူႉၸၵ်းၶႃႈ ၵူၼ်းလူင်။ ႁႂ်ႈပူႇလွႆ ႁႂ်ႈပူႇလွႆ ပဵၼ်ယၢင်ႇၵိၼ်ဢၼ်ၼႆႉ ပဵၼ်ယၢင်ႇၵိၼ်ဢၼ်ၼႆႉ ႁူႉမၼ်းၼႃႇၼႃႇ။ ယၢင်ႇၵိၼ်ၼႆႉႁႃႉ။ ဢိူဝ်ႈ။ ဢေႃႈ မၼ်းဢဝ်မိုဝ်းၼမ်ၼႆႉၼႃႇ ဢဝ်မိုဝ်းၼမ်ပႃးဝႆႉ ဢဝ်မိုဝ်းၼမ်ပႃးဝႆႉ ဢဝ်လူၺ်ႈ ဢဝ်မိုဝ်းၼမ်ၼႆႉၼႃႇ။ ဢႃႈ မီးႁူင်းဢၼ်ႁၢမ်းတႄႉ ဢၼ်ႁၢမ်းမၼ်းၵိၼ်ၼႃႇ တိုၼ်းမီးတႄႉ။ မႃးတူၺ်းၶႃႈလႃႈ မႃးတူၺ်းၶႃႈလႃႈ တိုၼ်းမီးဢၼ်ႁၢမ်းမီးၼႆႉ ၵိၼ်ၵူႈႁူင်းႁႃႉ။ ဢႃႈ ပီႈၼွင်ႉၶႃႈ ပီႈၼွင်ႉၶႃႈ ပေႃးသႂ်ႇၶဝ်ႈၵၢပ်ႇတၢဝ်ႇ တေၶၢႆၼႂ်းၶၢဝ်းႁိုဝ် လႆႈဝၢင်းၼေႃႈ ၼႂ်းၶၢဝ်းႁဵတ်းၼႃးၼေႃႈ။ ၼႆႉပဵၼ်ၼႂ်းၶႃႈၼႆႉ ဢိူဝ်ႈ ၵၼ်ႉၼႂ်းၶႃႈၼႆႉ ၵၼ်ႉ ဢိူဝ်ႈ ၵၼ်ႉၼႂ်းမႃးၼႆႉ။ ဢိူဝ်ႈ ၼၼ်ႉၼႃႇ ၸဝ်ႈမၼ်း ၼႆႉယဝ်ႉ ၸဝ်ႈ မၼ်းၼႃႇ ဝိၼႆးၼႃႇ ႁဵတ်းၵၢၼ်ႁင်းၵေႃႈ တူႈလူင်းႁွပ်ႇမႃး ၼင်ႈႁွပ်ႇယင်းတေဢမ်ႇလွတ်ႈၼႃႇ တီႈၼႆႈ ၼၼ်ႉၼႃႇ ၼႂ်းၶျွင်ႈၼၼ်ႉၼႃႇ တင်းမူတ်းမီးၶႃႈ။ ဢေႃႈ မၼ်းလွတ်ႈႁေဝူင်း ဢူဝ်း ဢိူဝ်ႈ ၵဝ်ပေႃးၵေႃႈမႃး ၵေႃႈယူႇမႃးၼႃႇ။ ဢႃႈ မၼ်းဢလႃးၵႂႃႇတႄႉၼႃႇ။ တႄႉၼႃႇ ဢၢႆႈႁိုဝ်ၼႃႇ။ ၽုင်ဝတ်းတဵမ်ၼႆယဝ်ႉ။ ၶွင်ဢဝ်ဝတ်းတဵမ်မူတ်းလႄႈ ၵေႃႈယူႇမႃး။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ။ ပေႃးႁဵတ်းသူၼ်ၶဝ်ႈၵၢပ်ႇၼၼ်ႉၼႃႇၼႆ ပေႃးဝႃႈဢမ်ႇမီးၽႂ်ႁဵတ်းၼႆ မၼ်းတေလႆႈသုမ်းၸိူင်ႉၼႆၶႃႈ။ သုမ်းယႂ်ႇသုမ်းလူင်ၶႃႈ။ တူၺ်းၼူၵ်ႉၶဵဝ်မႃးၵိၼ်ၶႃႈၼႃႇ။ ၼူၵ်ႉၶဵဝ်ၶႃႈ ဢၼ်ႁွင်ႉဢၢတ်ႇဢိတ်း ဢၢတ်ႇဢိတ်းၼွင်ႉၼႆႉ တူၺ်းၶႃႈလူး။ မိူဝ်ႈၵိၼ်တႄႉ ၵမ်ႈၽွင်ႈတႄႉ မႃးႁၼ်လႃႈ သူၺ်ႇႁၼ်ၼႆႉ ဢမ်ႇၸႂ်ႈႁႃႉ မိူဝ်ႈၶဝ်ၵိၼ်ၼႃႇ။ ဢိူဝ်ႈ ဢၢတ်ႇဢိတ်း ဢၢတ်ႇဢိတ်းၼွင်ႉဝႃႈ တိုၼ်းပဵၼ်ၼူၵ်ႉၶဵဝ်မၢၼ်ႇမၢၼ်ႇၼႃႇၼႆႉ တူၺ်းလူး။ ၸႂ်ႈၼူၵ်ႉၶဵဝ်မၢၼ်ႇၶႃႈ။ ၸႂ်ႈတႄႉဢႃႈ မၼ်းၸႂ်ႈၼူတႄႉၼႃႇ မၼ်းပဵၼ်ၼူၵ်ႉၶဵဝ်တႄႉၼႃႇ မၼ်းၵိၼ်တၢင်းၼိူဝ်လူင်းၼႆႉၼႃႇ။ ၼူၵ်ႉၶဵဝ်တႄႉၼႃႇ တူၺ်းလူး ၼေႃႈ။ မၼ်းတိုၼ်းပဵၼ်ၼူၵ်ႉၶဵဝ်တႄႉၼႃႇ တူၺ်းလူး။ မၼ်းတိုၼ်းမီး တႃႇႁဝ်းလႆႈၵိၼ် ဢေႃႈ တႃႇႁဝ်းလႆႈၶၢႆၼႃႇ မၼ်းတိုၼ်းလႆႈၶၢႆတႄႉၼႃႇ။ မႂ်ႇသုင်ၶႃႈ ယႃႇပေသႂ်ႇၶႃႈ ပေႃးဝႃႈမီးၼိုင်ႈသူၼ်သွင်သူၼ်ၵေႃႈ ယႃႇပေသႂ်ႇၶႃႈၼႃႇ။ သုမ်းလူင်သုမ်းလၢင်ၶႃႈၼႃႇ။ ၼွင်ႉၶႅၼ်ပၢႆးၶဝ် တွင်းပၢၼ်ၼႆႉၶႃႈ။ ဢိူဝ်ႈ မၼ်း